သိုပ်ႇသေ တွၼ်ႈထၢမ်တွပ်ႇ လွင်ႈပုတ်ႉထထေႇရဝႃႇတယဝ်ႉၼႆ ၶႃႈႁဝ်းတေမႃးလူဢၢၼ်ႇၼႄပၼ် ထၢမ်တွပ်ႇ လွင်ႈလိၵ်ႈထမ်းၸဝ်ႈၼႆၵႂႃႇတီႈၶႃႈဢေႃႈ။ ၶႅၼ်းတေႃႈ သိုပ်ႇပႂ်ႉထွမ်ႇငိၼ်းၵႂႃႇသေၵမ်းၶႃႈ။ ႁႂ်ႈပဵၼ်တၢင်းႁူႉၼမ် တၢင်းႁၼ်ၵႂၢင်ႈ ပုၼ်ႈတႃႇႁဝ်းၸဝ်ႈၶိူဝ်းပုတ်ႉထၽႃႇသႃႇၵႂႃႇ တင်းမူတ်းတင်းသဵင်ႈသေၵမ်းတီႈၶႃႈဢေႃႈ။ ဢၼ်ၽြႃးပဵၼ်ၸဝ်ႈႁေႃးမႃးတင်းသဵင်ႈၼၼ်ႉ ယွၼ်ႉသင်သမ်ႉႁွင်ႉဝႃႈ ပိတၵတ်ႈၼႆၶႃႈလႃႇ။ တွပ်ႇ မိူဝ်ႈပုတ်ႉထၽြႃး ဢဝ်ပရိၼိပ်ႉပၢၼ်ႇၵႂႃႇလႆႈယဝ်ႉ 3 လိူၼ်ပၢႆ 4 ဝၼ်းၼၼ်ႉ ၸဝ်ႈမႁႃႇၵတ်ႉသပလႄႈ ၸဝ်ႈဢၼၼ်ႇတႃႇ ႁူမ်ႈလူၺ်ႈ ၸဝ်ႈရႁၼ်းတႃႇ 500 သေ ဢွၼ်ၵၼ်တင်ႈသင်ႇၶယၼႃႇယဝ်ႉ။ ၶဝ်ၸဝ်ႈၸင်ႇမႃးဢဝ်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ဢၼ်ပဵၼ်တြႃး ဢၼ်လႆႈႁေႃးမႃးၼၼ်ႉ ဢဝ်မႃးၶွၼ်ႈၵၼ် ဢၼ်လႂ်ဢၼ်ၼၼ်ႉသေ ပဵၼ်မႃးပိတၵတ်ႈသၢမ်ၵွင်သၢမ်ၽိုၼ်ၶႃႈယဝ်ႉ။ ပိတၵတ်ႈသၢမ်ၵွင်ဢၼ်ဝႃႈၼၼ်ႉၸမ်ႉ ဝိၼယသုတ်ႉတၼ်ႇ ဢၽိထမ်ႇမႃႇၼႆႉ ပဵၼ်သၢမ်ၽိုၼ်သၢမ်ၵွင်ၼႆသေ ဝိၼယပိတၵတ်ႈၼႆႉ ထမ်ႇမၶၼ်ႇထႃႇမီး 21,000 ယဝ်ႉ။ သုတ်ႉတၼ်ႇပိတၵတ်ႈၸမ်ႉ ထမ်ႇမၶၼ်ႇထႃႇမီး 21,000 ၶႃႈယဝ်ႉ။ ဢၽိထမ်ႇမႃႇပိတၵတ်ႈၸမ်ႉ ပဵၼ်ဢၼ်လိုၵ်ႉလမ်ႇၵမ်ႇၽီႇၼႃႇလႄႈ ထမ်ႇမၶၼ်ႇထႃႇမီး 42,000 ၶႃႈယဝ်ႉ။ ဢၽိထမ်ႇမႃႇပိတၵတ်ႈၼႆႉ ၼိုင်ႈ ထမ်ႇမၶၼ်ႇထႃႇၼမ်လိူဝ်၊ သွင် လွၵ်းလၢႆးႁေႃးၼမ်လိူဝ်၊ ႁႃဢွင်ႈလၢၵ်ႇလၢႆး ဝိသေႇသလိုၵ်ႉလမ်ႇၼမ်လိူဝ်ယဝ်ႉ။ ၵွပ်ႈၼႆလႄႈ ဢၽိထမ်ႇမႃႇပိတၵတ်ႈၼႆႉ တွၼ်းၵႄႈလိုၵ်ႉလမ်ႇလိူဝ်တိူဝ်းသေ သုတ်ႇဝိၼယပိတၵတ်ႈလူးၵွၼ်ႇယဝ်ႉ။ ထၢမ် ၵွပ်ႈပိူဝ်ႈသင်လႄႈ ႁွင်ႉဝႃႈ ပိတၵတ်ႈသၢမ်ၵွင် ၽိုၼ်သွင်ၼႆၶႃႈလႃႇ။ ႁွင်ႉပိတၵတ်ႈသၢမ်ၸုမ်းၼႆ ဢမ်ႇလႆႈၶႃႈႁႃႉ။ တွပ်ႇ ပိတၵတ်ႈဢၼ်ဝႃႈၼႆႉ ပဵၼ်တူဝ်ပႃႇလိလုဝႆႉယဝ်ႉ။ လုၵ်ႉတီႈပိတၵတ်ႉတၼႆသေ ပဵၼ်မႃးပိတၵတ်ႈယဝ်ႉ။ သင်မႃးၸၵ်းၽုၺ်ႇ ဢဝ်တီႈပွင်ႇမၼ်းၸိုင် တေဢွၵ်ႇတီႈပွင်ႇမၼ်းဝႃႈ သွင်း။ မိူင်းဝၼ်းတူၵ်းၶဝ်သမ်ႉ ၽုၺ်ႇဢွၵ်ႇဝႃႈ တိုၵ်ႇ တူႈ ၵႅဝ်ႈ သႅင် ၶမ်း ဢၼ်သႂ်ႇဝႆႉ တြႃးၽြႃးပဵၼ်ၸဝ်ႈၼႆတီႈၶႃႈဢေႃႈ။ ၵမ်ႈၽွင်ႈသမ်ႉ ဢွၼ်ၵၼ်ပိၼ်ႇဝႃႈ တႃႇဢူမ်ဢၢၼ်ႇၼႆသေ ပႃႇလိၼိုင်ႈတူဝ်ၵူၺ်း ဢွၵ်ႇၼႄတီႈပွင်ႇမၼ်း ပဵၼ်သၢမ်သီႇမဵဝ်းယဝ်ႉ။ သင်မႃးထတ်းတူၺ်းတီႈပွင်ႇမၼ်းၵေႃႈ ႁၢင်ႈၸႂ်ႈၼင်ႇၵၼ်ယဝ်ႉ။ လွင်ႈဢၼ်လႆႈဢဝ်ပိတၵတ်ႈသၢမ်ၽိုၼ်ၸမ်ႉ မိူဝ်ႈပီသႃႇသၼႃႇ 450 ပၢၼ်ၶုၼ်ႁေႃၶမ်း တုတ်ႉထၵႃႇမၼိ ၶိုၼ်ႈၼင်ႈႁေႃ မိူင်းသီႇႁူဝ်ၼၼ်ႉ ၸင်ႇႁဵတ်း ၸတုတ်ႉထသင်ႇၶယၼ ပွၵ်ႈၵမ်းသီႇယဝ်ႉ။ ဢဝ်ၶေႃႈသင်ႇသွၼ် ဢၼ်ပုတ်ႉထၽြႃးႁေႃးမႃး ၼႂ်းၶၢဝ်းတၢင်း 45 ဝႃႇၼၼ်ႉ တႅမ်ႈမၢႆသႂ်ႇဝႆႉ ၼႂ်းၽိုၼ်ပေႇယဝ်ႉ။ မိူဝ်ႈသင်ႇၶယၼႃႇ ပွၵ်ႈၵမ်းႁႃႈၼၼ်ႉ လႆႈဢဝ်ၶေႃႈၵႂၢမ်းၸဝ်ႈပုတ်ႉထၽြႃး လုၵ်ႉဢဝ်တီႈၼႂ်းမႂ်ပေႇသေ တၢင်ႇ ဢမ်ႇၼၼ်ၵေႃႈ ၵူးသႂ်ႇၼႂ်းၶႅပ်းလုၵ်ႈမၢၵ်ႇႁိၼ်ၼၼ်ႉၶႃႈယဝ်ႉ။ မိူဝ်ႈသင်ႇၶယၼႃႇ ပွၵ်ႈၵမ်းႁူၵ်းၼၼ်ႉၵေႃႈ လႅၵ်ႈလၢႆႈဢဝ်ၶေႃႈၵႂၢမ်းၸဝ်ႈပုတ်ႉထၽြႃး ဢၼ်တႅမ်ႈဝႆႉတီႈၶႅပ်းမၢၵ်ႇႁိၼ်ၼၼ်ႉ သမ်ႉသိုပ်ႇတႅမ်ႈသႂ်ႇၼႂ်းၽိုၼ်ၸေႈသေ လႆႈယိပ်းတူၺ်း လႆႈႁၼ်မိူၼ်မိူဝ်ႈလဵဝ်ၼႆႉၶႃႈယဝ်ႉ။ လွင်ႈလႆႈဢဝ်ၸိုဝ်ႈဝႃႈ ပိတၵတ်ႈသၢမ်သွင်း ဢၼ်ဝႃႈၼၼ်ႉၸမ်ႉ ပေႃးၶုတ်းၼမ်ႉမေႃႇ ၶုတ်းလိၼ်ၼႆ ၵူၼ်းႁဵတ်းၵၢၼ်ၶဝ် ဢဝ်လိၼ်သႂ်ႇၼႂ်းသွင်းသေ ၵဝ်သိုပ်ႇယိုၼ်ႈပၼ်မႂ်း မႂ်းသိုပ်ႇယိုၼ်ႈပၼ်ၵဝ်သေ သၢင်ႈၼိုင်ႈယဝ်ႉသၢင်ႈၼိုင်ႈ တေႃႉသူင်ႇပၼ်ၵၼ်ယဝ်ႉ။ မိူၼ်ၸိူင်ႉၼႆၼင်ႇၵဝ်ႇ တြႃးၽြႃးပဵၼ်ၸဝ်ႈ သုတ်ႉတၼ်ႇ ဝိၼယ ဢၽိထမ်ႇမႃႇ ပိတၵတ်ႈ ၸိူဝ်းၼႆႉၵေႃႈ ၸဝ်ႈသင်ႇၶၸဝ်ႈၶဝ် ဢဝ်သိုပ်ႇယိုၼ်ႈပၼ်ၵၼ်မႃး ပႃးၼိုင်ႈယဝ်ႉပႃးၼိုင်ႈ ပၢၼ်ၼိုင်ႈယဝ်ႉပၢၼ်ၼိုင်ႈ လုၵ်ႈသိုပ်ႇပၼ်လၢၼ် လၢၼ်သိုပ်ႇပၼ်လႅၼ်လိၼ်မႃးသေ ဢဝ်သူပ်းတူဝ်တူင်ႉၼိုင် ဢူမ်ဢၢၼ်ႇမႃး ၼႂ်းၵႄႈၽေးၶဵၼ် ၵူႈပိူင်ပိူင်သေ ၸင်ႇႁွတ်ႈထိုင်မႃး ႁၼ်တေႃႇဝၼ်းမိူဝ်ႈၼႆႉၶႃႈယဝ်ႉ။ လွင်ႈလႆႈႁွင်ႉဝႃႈ ပိတၵတ်ႈသၢမ်ၵွင် ဢၼ်ဝႃႈၼႆႉၸမ်ႉ ပိတၵတ်ႈသၢမ်ၵွင် ဢၼ်ဝႃႈၼႆႉ မၼ်းလုၵ်ႉဢဝ်တီႈၶေႃႈၵႂၢမ်းမၢၼ်ႈ ဢၼ်ဝႃႈ ပိတ ဢတူင်းလူင်း ၼႆသေ ႁဝ်းဢဝ်မႃးႁွင်ႉၸွမ်းဝႃႈ ပိတၵတ်ႈသၢမ်ၵွင် ၼႆယူႇ။ ဝိၼယၵွင်ၼိုင်ႈ သုတ်ႉတၼ်ႇၵွင်ၼိုင်ႈ ဢၽိထမ်ႇမႃႇၵွင်ၼိုင်ႈ ၶဝ်ဝႃႈၼင်ႇၼႆသေ ၸင်ႇႁွင်ႉဝႃႈ ပိတၵတ်ႈသၢမ်ၵွင် ၼႆၶႃႈဢေႃႈ။ တႃႇတေသႂ်ႇဝႃႈ ပိတၵတ်ႈသၢမ်ၸုမ်းၼၼ်ႉ မၼ်းတေဢမ်ႇပေႃးၵိုင်ႇဢၢပ်ႈ တေဢမ်ႇၶႅမ်ႉလႅပ်ႈလီ သမ်ႉပႆႇၸၢင်ႈထုၵ်ႇလႄႈ ၵွပ်ႈဝႃႈၸုမ်းလႂ်ၵေႃႈ သမ်ႉဢူမ်ဢၢၼ်ႇလႆႈ ပိတၵတ်ႈမူတ်းမူတ်းသေ မိူဝ်ႈပၢၼ်ၼၼ်ႉ ရႁၢၼ်းသင်ႇၶၸဝ်ႈၶဝ် ဢမ်ႇၸႅၵ်ႇၽႄ ၸုမ်းၵဝ်ၸုမ်းမႂ်း မိူၼ်ၸိူင်ႉၼင်ႇပၢၼ်မိူဝ်ႈလဵဝ်ၼႆႉလႄႈ လွင်ႈတႃႇတေသႂ်ႇၸိုဝ်ႈဝႃႈ ပိတၵတ်ႈသၢမ်ၸုမ်းၼႆ မၼ်းသမ်ႉတေဢမ်ႇပႆႇၸၢင်ႈထုၵ်ႇၼၼ်ႉယဝ်ႉ။ ပၢၼ်မိူဝ်ႈလဵဝ်ၵေႃႈ ၸုမ်းလႂ်ၸုမ်းၼၼ်ႉ ၵိူင်းလႂ်ၵိူင်းၼၼ်ႉ တႃႇတေဢူမ်ဢၢၼ်ႇလႆႈ ပိတၵတ်ႈတင်းသဵင်ႈၵေႃႈ ဢမ်ႇပဵၼ်လႆႈလႄႈ တႃႇတေသႂ်ႇၸိုဝ်ႈဝႃႈ ပိတၵတ်ႈသၢမ်ၸုမ်းၼၼ်ႉ ဢမ်ႇပႆႇၸၢင်ႈထုၵ်ႇ ၼႆယူႇတီႈၶႃႈဢေႃႈ။ ထၢမ်တွပ်ႇလွင်ႈလိၵ်ႈထမ်းၸဝ်ႈ ဢၼ်ဝႃႈၼႆႉ ၶႃႈတေယွၼ်းၵိုတ်းလိုဝ်ႈဝႆႉ ၵႃႈတီႈပွတ်းဢွၼ်ႇတွၼ်ႈၼႆႉသေ ၸင်ႇတေမႃးသိုပ်ႇလူဢၢၼ်ႇၼႄပၼ်ၵႂႃႇထႅင်ႈၶၢဝ်းၼႃႈ ၼႂ်းတွၼ်ႈၵၢၼ်တၢင်းၼႃႈတီႈၶႃႈ။ ယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ။ ႁႂ်ႈၵူႈၵေႃႉယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵၼ်တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။